မႂ်ႇသုင်ၶႃႈ။ မႂ်ႇသုင် ပေႃႈမႄႈပီႈၼွင်ႉႁဝ်း၊ မႂ်ႇသုင် ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ မႂ်ႇသုင် ပေႃႈမႄႈပီႈၼွင်ႉႁဝ်းၶဝ် တင်းသဵင်ႈၶႃႈၼေႃႈ။ မိူဝ်ႈၼႆႉ တေဢဝ်လၢႆးၼပ်ႉမၢၵ်ႇ ပုၼ်ႈတႃႇမၢၵ်ႈမီး ၼပ်ႉမၢၵ်ႇ မီးငိုၼ်းမီးၶမ်းၶႃႈၼေႃႈ။ ၼပ်ႉမၢၵ်ႇၵေႃႈ မီးငိုၼ်းမီးၶမ်း။ ၵူၼ်းၵေႃႉလႂ် ႁဵတ်းတၢင်းလီ ပွင်ႇဝႃႈ ႁဵတ်းၵၢၼ်လီ။ ၵူၼ်းႁဵတ်းၵၢၼ်လီ ပွင်ႇဝႃႈ မီးၵၢမ်ႇလီ။ ၵၢမ်ႇလီ ပဵၼ်ၵူၼ်းႁဵတ်းၵၢၼ်လီ။ ၵူၼ်းႁဵတ်းၵၢၼ်လီ ပွင်ႇဝႃႈ ႁဵတ်းၵၢမ်ႇလီ။ ၵၢမ်ႇ ပွင်ႇဝႃႈ ၵၢၼ်၊ ၵၢၼ် ပွင်ႇဝႃႈ ၵၢမ်ႇ။ ပေႃးၶႂ်ႈၵၢမ်ႇလီ လူဝ်ႇႁဵတ်းၵၢၼ်လီ။ မိူဝ်ႈၼႆႉ ႁဵတ်းဝႆႉဢမ်ႇမိူၼ်ၵၼ်၊ မိူဝ်းၼႃႈ ၽႂ်ၵေႃႈႁူႉၵႃႈဢမ်ႇမိူၼ်ၵၼ်။ တၢင်းႁဵတ်း ပဵၼ်ၵၢၼ်၊ ဢၼ်လႆႈၸၢမ်ႇ ပဵၼ်ၵၢမ်ႇ။ ၵၢမ်ႇ ပွင်ႇဝႃႈ ၵၢၼ်၊ ၼႃႈၵၢၼ် ဢၼ်ႁဵတ်းသၢင်ႈၼၼ်ႉ ပဵၼ်ၵၢမ်ႇ။ မိူၼ်ၸိူင်ႉၼင်ႇ ၶဝ်ႈပိူၵ်ႇ၊ မဵတ်ႉၶဝ်ႈပိူၵ်ႇၼႆႉ ၵွပ်ႈပိူဝ်ႈဝႃႈ ၶႂ်ႈႁႂ်ႈပဵၼ်မႃး ႁူင်းၶဝ်ႈ တူၼ်ႈၶဝ်ႈလႄႈ မဵတ်ႉၶဝ်ႈပိူၵ်ႇ ၸင်ႇၵွႆႈတႅၵ်ႇ လူႉလႅဝ် လူင်းၵႂႃႇၼႂ်းၼမ်ႉ ဢွၵ်ႇမႃးပဵၼ်တူၼ်ႈၵႃႈ။ တူၼ်ႈၵႃႈၼၼ်ႉ ပိူၼ်ႈဢဝ်ၵႂႃႇသွမ်ႈၼႂ်းၼႃး ဢွၵ်ႇမႃးပဵၼ်ႁူင်းၶဝ်ႈ ၸင်ႇၵွႆႈလႆႈၵိၼ်ၶဝ်ႈ။ ၵွပ်ႈပိူဝ်ႈဝႃႈ မဵတ်ႉၶဝ်ႈမဵတ်ႉၼၼ်ႉ မဵတ်ႉၶဝ်ႈပိူၵ်ႇၼၼ်ႉ ၶၢမ်ႇယွမ်းလူႉလႅဝ်သေ လႆႈပဵၼ်တူၼ်ႈၶဝ်ႈမႃး။ တူၼ်ႈၶဝ်ႈၼၼ်ႉ လႆႈၶၢမ်ႇတၢင်းလိူင် ႁႅင်ႈႁဵဝ်ႇ တၢႆပဵၼ်ၽိူင်း ၸင်ႇၵွႆႈပဵၼ်ႁူင်းၶဝ်ႈမႃး။ ႁူင်းၶဝ်ႈ လႆႈၶၢမ်ႇလူႉလႅဝ်သေ ၸင်ႇၵွႆႈလႆႈပဵၼ်ၶဝ်ႈသၢၼ်မႃး။ ၶဝ်ႈသၢၼ် လႆႈၶၢမ်ႇတူမ်ႈသုၵ်းသေ ၸင်ႇၵွႆႈပဵၼ်ၶဝ်ႈသုၵ်း ဢၼ်ႁဝ်းလႆႈၵိၼ်မႃး။ ၶဝ်ႈသုၵ်း လႆႈၶၢမ်ႇတၢင်းၵဵဝ်ႉလႅဝ်သေ ၸင်ႇၵွႆႈလႆႈၵႂႃႇပဵၼ် ဢႃႁၢၼ်ၵူၼ်းႁဝ်း ပဵၼ်တၢင်းၵိၼ်ၵူၼ်းႁဝ်း လႄႈ ပဵၼ်ၼိူဝ်ႉလိူတ်ႈမႃး။ ဢၼ်ၼႆႉပဵၼ်လၢတ်ႈၼႄပုင်ႇတႅၵ်ႈမၼ်း၊ လၢတ်ႈၼႄဝႃႈ ၵၢၼ်မၢင်မဵဝ်းၼႃႇ ၵၢၼ်မၢင်မဵဝ်းၵေႃႈ ၼင်ႈတြႃးတူၺ်းလႃႈ မိူၼ်မဵတ်ႉၶဝ်ႈပိူၵ်ႇ မိူၼ်မဵတ်ႉၸိူဝ်ႉၽၼ်းၵူႈမဵဝ်း လႆႈၶၢမ်ႇလူႉသုမ်း မဵတ်ႉၶဝ်ႈပိူၵ်ႇ။ ၵွပ်ႈပိူဝ်ႈဝႃႈ မဵတ်ႉၶဝ်ႈပိူၵ်ႇၼၼ်ႉ လႆႈၶၢမ်ႇလူႉသုမ်းသေ ၸင်ႇၵွႆႈလႆႈပဵၼ်တူၼ်ႈၵႃႈမႃး။ တူၼ်ႈၵႃႈၼၼ်ႉ လႆႈၵႂႃႇပၵ်းယူႇၼႂ်းၼႃး ဢွၵ်ႇႁူင်းမႃး မၢၵ်ႇမၼ်းသုၵ်း လိူင်ႁၢင်ႈလီယဝ်ႉ။ ၵူၼ်းသမ်ႉၵႂႃႇပၢတ်ႇတူၼ်ႈၶဝ်ႈၼၼ်ႉ၊ တူၼ်ႈၶဝ်ႈၼၼ်ႉ လႆႈၶၢမ်ႇတၢႆသေ ၸင်ႇၵွႆႈမီးႁူင်းၶဝ်ႈမႃး။ ႁူင်းၶဝ်ႈပဵၼ်ပုၵ်ႉႁၢင်ႈလီၼၼ်ႉ လႆႈၶၢမ်ႇပေႃႉ ၽၢတ်ႇၽႄၵၼ်သေ ၸင်ႇၵွႆႈပဵၼ်ၶဝ်ႈပိူၵ်ႇမႃး။ ၶဝ်ႈပိူၵ်ႇၼၼ်ႉ လႆႈၶၢမ်ႇၵွၵ်းပိူၵ်ႇသေ ၸင်ႇၵွႆႈပဵၼ်ၶဝ်ႈသၢၼ်မႃး။ ၶဝ်ႈသၢၼ်ၼၼ်ႉ လႆႈၶၢမ်ႇတူမ်ႈသုၵ်းသေ ၸင်ႇၵွႆႈပဵၼ်ၶဝ်ႈသုၵ်းမႃး။ ၶဝ်ႈသုၵ်းၼၼ်ႉ လႆႈၶၢမ်ႇၵဵဝ်ႉသေ ၸင်ႇၵွႆႈၵႂႃႇယူႇၼႂ်းတွင်ႉၵူၼ်း ပဵၼ်ဢႃႁၢၼ်လႆႈ။ ၵူၼ်းႁဝ်းၶႃႈ ႁဵတ်းတၢင်းလီၵေႃႈမိူၼ်ၵၼ်ၼႃႇ၊ လႆႈၶၢမ်ႇႁိူဝ်ႉ လႆႈၶၢမ်ႇယၢပ်ႇ လႆႈၸႂ်ႉၶၢဝ်းယၢမ်း ႁဵတ်းသိုပ်ႇ ႁဵတ်းသိုပ်ႇ သိုပ်ႇႁဵတ်း သိုပ်ႇႁဵတ်း ၸင်ႇၵွႆႈလႆႈႁၼ် ၵၢမ်ႇလီ ၵုသူဝ်ႇလီမႃးၶႃႈဢေႃႈ။ ပေႃးၶႂ်ႈၵၢမ်ႇလီ ႁဵတ်းၸိူင်ႉၼႆၼႆႉ ၵၢမ်ႇလီၶႃႈ။ ပေႃးၶႂ်ႈမီးငိုၼ်း ႁဵတ်းၸိူင်ႉၼႆၵေႃႈ ပဵၼ်လၢႆးၼိုင်ႈ ပုၼ်ႈတႃႇလႆႈငိုၼ်းၶႃႈ။ လၢႆးမၼ်း ပဵၼ်ၸိူင်ႉၼႆၶႃႈ။ ပေႃးၼႂ်းလိၵ်ႈမၢၼ်ႈၼႆႉ ၶဝ်တႅမ်ႈဝႃႈ ၼ မေႃး င ၶႅတ်ႉ သီ ပေႃးတႅတ်ႉ ၼႃႇ။ ပေႃးၵႂၢမ်းမၢၼ်ႈၼႃႇ ပေႃးၵႂၢမ်းတႆးႁဝ်းၵေႃႈ ၼပ်ႉမၢၵ်ႇမီးငိုၼ်းၼႃႇ ၼပ်ႉမၢၵ်ႇမီးငိုၼ်း။ မိူဝ်ႈၼႆႉ လုင်းသြႃႇတေဢဝ်လွင်ႈလၢႆးၼပ်ႉမၢၵ်ႇ မႃးလၢတ်ႈၼႄ လၢႆးၼပ်ႉမၢၵ်ႇ ဢၼ်ႁဝ်းၶႃႈၼပ်ႉ လႆႈငိုၼ်းၵူႈဝၼ်းၼႃႇ လႆႈငိုၼ်းၵူႈဝၼ်း လႆႈၼမ်ၵူႈဝၼ်းၶႃႈ။ မၢင်ဝၼ်းၵေႃႈလႆႈ 3,000 မၢင်ဝၼ်းၵေႃႈလႆႈ 5,000-6,000 မၢင်ဝၼ်းၵေႃႈလႆႈ 10,000 ပၢႆ လႆႈငိုၼ်းၵူႈဝၼ်း။ ပေႃးၵႂၢမ်းတႆးၵေႃႈ ၼိုင်ႈဝၼ်း မၢင်ဝၼ်းၵေႃႈလႆႈ 1,000 ၼႃႇ 1,000 မၢင်ဝၼ်းၵေႃႈလႆႈ 3,000 မၢင်ဝၼ်းၵေႃႈလႆႈ 6,000 မၢင်ဝၼ်းၵေႃႈလႆႈ 10,000 ပၢႆ။ ၼပ်ႉမၢၵ်ႇၼႆႉ ၼပ်ႉၵူႈဝၼ်းၼႃႇ ပေႃးတိုၼ်ႇမႃးၵေႃႈ ၼပ်ႉၵူႈဝၼ်း ပေႃးတေၼွၼ်းၵေႃႈ ၼပ်ႉၵူႈဝၼ်း ႁဵတ်းၸိူင်ႉၼႆၶႃႈ။ ဢၼ်ၼႆႉပဵၼ်မၢၵ်ႇၼပ်ႉၶႃႈ။ ၵႂၢမ်းတႆးပိူၼ်ႈႁွင်ႉမၢၵ်ႇၼပ်ႉၶႃႈ။ ဢၼ်ၼႆႉၵေႃႈ ပိူၼ်ႈႁွင်ႉမၢၵ်ႇၼပ်ႉၶႃႈ။ ၵႂၢမ်းတႆးႁွင်ႉဝႃႈ မၢၵ်ႇၼပ်ႉ။ ဢဝ်ၵႂႃႇၸၢမ်းတူၺ်းၶႃႈ ဢဝ်ၵႂႃႇၸၢမ်းတူၺ်းၼႃႇ။ ႁဝ်းၶႃႈႁဵတ်းမႃးၼႆႉ ၵႂၢမ်းၼပ်ႉမၢၵ်ႇၼႃႇ ၵႂၢမ်းၼပ်ႉမၢၵ်ႇ ပေႃးၼပ်ႉၸိူင်ႉၼႆၼႆႉ ပဵၼ်ၵူၼ်းမီး လႆႈငိုၼ်းၵူႈဝၼ်းၶႃႈၼေႃႈ။ ထီႉၼိုင်ႈၼႆႉ လူဝ်ႇမီးမၢၵ်ႇၼပ်ႉသွင်ၶိူဝ်း တၵ်ႉၶိူဝ်းၼႆႉ ႁွႆႈဝႆႉၸပ်းတူဝ်ႁႂ်ႈၼႆႉ တၵ်ႉၶိူဝ်းသမ်ႉ ဢဝ်သႂ်ႇၼႂ်းပၢၼ်ႉမွၵ်ႇ မီးမွၵ်ႇ မီးၶဝ်ႈတႅၵ်ႇႁႂ်ႈ လူႇၽြႃးပဵၼ်ၸဝ်ႈဝႆႉ။ လူဝ်ႇမီးသွင်ၶိူဝ်း မၢၵ်ႇၼပ်ႉၼႆႉ မၢၵ်ႇၼပ်ႉၼႆႉ လူဝ်ႇႁႂ်ႈမၼ်းလုၵ်ႈယႂ်ႇၶႃႈ ႁႂ်ႈမၼ်းလုၵ်ႈယႂ်ႇ ႁႂ်ႈပေႉတူဝ်ပေႉၶိင်း ႁဵတ်းသင်ႁဵတ်းတႄႉတႄႉၼႃႇ ႁဵတ်းသင်ႁဵတ်းတႄႉတႄႉ။ ထီႉၼိုင်ႈ ၵၼ်ႇတေႃးၽြႃးပဵၼ်ၸဝ်ႈ ၵၼ်ႇတေႃး ပေႃးၵၼ်ႇတေႃးၽြႃးပဵၼ်ၸဝ်ႈယဝ်ႉၵေႃႈ ၶၢမ်ႇသိၼ်ႁႃႈ ပေႃးၶၢမ်ႇသိၼ်ႁႃႈယဝ်ႉ လွတ်ႈဢိတိပိသေႃးၼႃႇ ပေႃးလွတ်ႈဢိတိပိသေႃးယဝ်ႉ လွတ်ႈၵႃႇထႃႇဢၼ်ၼႆႉၶႃႈ ၼပ်ႉမၢၵ်ႇ ၼိုင်ႈပၢတ်ႈၵေႃႈလႆႈ သၢမ်ပၢတ်ႈၵေႃႈလႆႈ ႁႃႈပၢတ်ႈၵေႃႈလႆႈ ၵဝ်ႈပၢတ်ႈၵေႃႈလႆႈ ႁႂ်ႈလၢတ်ႈဝႃႈ ၶႃႈႁဝ်းၶႃႈ ပိုင်ႈၵုင်ႇၽြႃးပဵၼ်ၸဝ်ႈ ပိုင်ႈၵုင်ႇတြႃးတေႃႇၸဝ်ႈ ပိုင်ႈၵုင်ႇသင်ႇၶႃႇတေႃႇၸဝ်ႈ ပိုင်ႈၵုင်ႇသြႃႇသမႃးၸဝ်ႈၵျေးၸူး ပိုင်ႈၵုင်ႇပေႃႈၵုင်ႇမႄႈၸဝ်ႈၵျေးၸူး ပိုင်ႈၵုင်ႇၸဝ်ႈထွတ်ႈၸဝ်ႈမျၢတ်ႈ တင်းလူင်တင်းလၢႆၶႃႈ။ ၶႃႈႁဝ်းၸိုဝ်ႈၵေႃႉၼႆႉ ၸိုဝ်ႈၵေႃႉၼႆႉ ၵိူတ်ႇဝၼ်းၼႆႉ ဢသၢၵ်ႈၵႃႈၼႆႉ ၶႃႈတေၼပ်ႉမၢၵ်ႇ သၢမ်ပႅၼ်ႇၵေႃႈလႆႈ ႁႃႈပႅၼ်ႇၵေႃႈလႆႈ ၸဵတ်းပႅၼ်ႇၵေႃႈလႆႈ ၵဝ်ႈပႅၼ်ႇၵေႃႈလႆႈ ႁဝ်းတေၼပ်ႉလၢႆပႅၼ်ႇ ႁဝ်းၵေႃႈလၢတ်ႈႁႂ်ႈ ပေႃးလၢတ်ႈယဝ်ႉ ႁဝ်းၵေႃႈၼပ်ႉၶႅမ်ႉၶႅမ်ႉ ၼပ်ႉထိူင်းထိူင်း ဝႃႈပီႈပီႈၼႃႇ။ ပေႃးႁဵတ်းၸိူင်ႉၼၼ်ၼႆ သူၸဝ်ႈလႆႈၽွၼ်းလီၵူႈၵေႃႉ လႆႈၽွၼ်းလီၵမ်းလဵဝ်။ ဢၼ်ၼႆႉပဵၼ်လၢႆး ဢၼ်ႁဝ်းၶႃႈတူဝ်ထူပ်းၼပ်ႉမၢၵ်ႇ ႁဝ်းၶႃႈၼပ်ႉမႃးပီယၢဝ်းၶၢဝ်းႁိုင်ဢႃႈ ဢဝ်မႃးလၢတ်ႈၼႄၵူၺ်းၼႃႇ။ ၵမ်ႈၽွင်ႈထၢမ်ဝႃႈ ၼပ်ႉမၢၵ်ႇ ဢဝ်သင်ၼပ်ႉၼႃႇ ၼပ်ႉမၢၵ်ႇႁဵတ်းႁိုဝ်ၼပ်ႉ ၼပ်ႉမၢၵ်ႇဢဝ်သင်ၼပ်ႉၼႃႇ ၼႆႉပဵၼ်လၢႆးၼပ်ႉမၢၵ်ႇ ဢၼ်ႁဝ်းၶႃႈၸႂ်ႉ ဢၼ်တူဝ်ႁဝ်းၶႃႈသလႃႇၸႂ်ႉ လၢႆးၼပ်ႉမၢၵ်ႇဢၼ်ၼႆႉ ႁဝ်းၶႃႈ တူဝ်ႁဝ်းၶႃႈႁဵတ်းၼႃႇ တူဝ်ႁဝ်းၶႃႈၸႂ်ႉၼႃႇ ပေႃးၶႂ်ႈႁဵတ်းၸွမ်းၵေႃႈလႆႈၼႃႇ။ ၼႆႉၵေႃႈလၢတ်ႈၼႄ ပေႃႈမႄႈပီႈၼွင်ႉႁဝ်း တႆးၵေႃႉႁဝ်း ဢၼ်ထၢမ်မႃးဝႃႈ လၢႆးၼပ်ႉမၢၵ်ႇ ဢဝ်သင်ၼပ်ႉ ႁဵတ်းႁိုဝ်ၼပ်ႉၼႃႇ ႁႂ်ႈလႆႈငိုၼ်းၼေႃႈ ႁဵတ်းၸိူင်ႉၼႆၶႃႈ။ ဢဝ်မႃးသႂ်ႇၼႂ်းမိုဝ်း ယဝ်ႉၵေႃႈလွတ်ႈ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ပုတ်ႉထံ သရၼံ ၵၸ်ႉသႃႇမိ။ ထမ်ႇမံ သရၼံ ၵၸ်ႉသႃႇမိ။ သင်ႇၶံ သရၼံ ၵၸ်ႉသႃႇမိ။ ၸဝ်ႈယသေႉ ပၢၵ်ႇပႅတ်ႇ ၸဝ်ႈယသေႉ ပၢၵ်ႇပႅတ်ႇၶဝ် ၸဝ်ႈယသေႉၼႆႉ ပၢၵ်ႇပႅတ်ႇၼႃႇ ၼပ်ႉမၢၵ်ႇ ၸိူင်ႉၼႆတိၵ်းတိၵ်းၶႃႈၼႃႇ။ ႁဵတ်းၸိူင်ႉၼႆ ၼမေႃးတသ်သ ၼမေႃး ၽၵဝတေႃး၊ ၼမေႃး ဢရႁတေႃး၊ ၼမေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ၊ ၼမေႃး ၽၵဝတေႃး၊ ၼမေႃး ဢရႁတေႃး၊ ၼမေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ၊ ၼမေႃး ၽၵဝတေႃး၊ ၼမေႃး ဢရႁတေႃး၊ ၼမေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ၊ ၼမေႃး ၽၵဝတေႃး၊ ၼမေႃး ဢရႁတေႃး၊ ၼမေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ၊ ၼမေႃး ၽၵဝတေႃး၊ ၼမေႃး ဢရႁတေႃး၊ ၼမေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ၊ ၼမေႃး ၽၵဝတေႃး၊ ၼမေႃး ဢရႁတေႃး၊ ၼမေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ဝႃႈၸိူင်ႉၼႆၶႃႈ။ ဝႃႈႁႂ်ႈလႆႈၼိုင်ႈပၢတ်ႈ၊ ႁႂ်ႈလႆႈၼိုင်ႈပၢတ်ႈ၊ ႁႂ်ႈႁွပ်ႇမၢၵ်ႇၼပ်ႉၼႆႉ ၼိုင်ႈပၢတ်ႈ။ ၼမေႃးႁႃႈၵမ်းၼႃႇ၊ ၼမေႃးႁႃႈၵမ်း၊ ၼိုင်ႈပၢတ်ႈၵေႃႈလႆႈ၊ ႁႃႈပၢတ်ႈၵေႃႈလႆႈ၊ ၸဵတ်းပၢတ်ႈၵေႃႈလႆႈ၊ ၵဝ်ႈပၢတ်ႈၵေႃႈလႆႈ၊ ၵမ်းႁဝ်းပဵၼ်လႆႈ၊ ၵမ်းႁဝ်းမီးၶၢဝ်းယၢမ်းၼႃႇ။ ၼမေႃးၼႆႉ ႁဵတ်းႁႃႈၵမ်း။ ၼမေႃး တသ်သ၊ ၼမေႃး ၽၵဝတေႃး၊ ၼမေႃး ဢရႁတေႃး၊ ၼမေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ဝႃႈၸိူင်ႉၼႆၶႃႈၼႃႇ။ ၼမေႃးႁႃႈၵမ်း။ ၼမေႃးၼႆႉ ၼမေႃးၼႆႉ ႁၵ်းပဵၼ်ႁႃႈၵမ်းၶႃႈ။ ၼမေႃး တသ်သ၊ ၼမေႃး ၽၵဝတေႃး၊ ၼမေႃး ဢရႁတေႃး၊ ၼမေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼႆႉ မႅင်ႇပဵၼ်ႁႃႈၵမ်းၶႃႈ။ ၼမေႃး၊ ၼမေႃး တသ်သ၊ ၼမေႃး ၽၵဝတေႃး၊ ၼမေႃး ဢရႁတေႃး၊ ၼမေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼႆႉ မႅင်ႇပဵၼ်ႁႃႈၵမ်း။ ဢၼ်ၼႆႉႁွင်ႉဝႃႈ ၼမေႃးႁႃႈၵမ်းၼႆၶႃႈၼေႃႈ။ ၼမေႃးႁႃႈၵမ်း မီးငိုၼ်းမီးၶမ်း၊ ၼမေႃးႁႃႈၵမ်း လႆႈငိုၼ်းလႆႈၶမ်း၊ ၼမေႃးႁႃႈၵမ်း မီးငိုၼ်းမီးၶမ်းၶႃႈ။ ပေႃးယဝ်ႉ ၼမေႃးၼႆႉသမ်ႉ သိုပ်ႇ သရၼၵုင်ႇသၢမ်ပႃး။ ဢၼ်ၼႆႉ လွတ်ႈၵူႈဝၼ်းၼႃႇ၊ လွတ်ႈၵူႈဝၼ်း ယႃႇပေလိုမ်းလႃႈလႃႈ။ သရၼၵုင်ႇသၢမ်ပႃးၼႆႉၵေႃႈ သၢမ်ပႅၼ်ႇၵေႃႈလႆႈ၊ ၼိုင်ႈပႅၼ်ႇၵေႃႈလႆႈ၊ သၢမ်ပႅၼ်ႇၵေႃႈလႆႈ၊ ႁႃႈပႅၼ်ႇၵေႃႈလႆႈ၊ ၸဵတ်းပႅၼ်ႇၵေႃႈလႆႈ၊ ၵဝ်ႈပႅၼ်ႇၵေႃႈလႆႈ။ ဢၼ်ၼႆႉႁွင်ႉဝႃႈ သရၼၵုင်ႇသၢမ်ပႃး။ သရၼၵုင်ႇသၢမ်ပႃးၼႆႉ ႁဵတ်းၸိူင်ႉၼႆၶႃႈ။ သႃႇထု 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 သႃႇထု။ ပုတ်ႉထံ သရၼံ ၵၸ်ႉသႃႇမိ။ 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 ဢၼ်ၼႆႉ ႁႂ်ႈလႆႈၼိုင်ႈပႅၼ်ႇ၊ ႁႂ်ႈလႆႈသၢမ်ပႅၼ်ႇ၊ ႁႂ်ႈလႆႈႁႃႈပႅၼ်ႇ၊ ႁႂ်ႈလႆႈၸဵတ်းပႅၼ်ႇ၊ ႁႂ်ႈလႆႈၵဝ်ႈပႅၼ်ႇ။ ၵမ်းႁဝ်းမီးၶၢဝ်းယၢမ်းၼႃႇ၊ ပေႃးႁဝ်းမီးၶၢဝ်းယၢမ်း ႁဝ်းၵေႃႈၼပ်ႉတိၵ်းတိၵ်းဢႃႈ။ ဢၼ်ၼႆႉ ပိူၼ်ႈႁွင်ႉဝႃႈ သရၼၵုင်ႇသၢမ်ပႃး ၵတ်ႉတႄႉတႄႉၶႃႈ။ ၵမ်းၼႆႉ ထမ်ႇမထႅင်ႈ။ ထမ်ႇမံ သရၼံ ၵၸ်ႉသႃႇမိ။ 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 ဢၼ်ၼႆႉၵေႃႈ ၼပ်ႉၼိုင်ႈပႅၼ်ႇၵေႃႈလႆႈ၊ သၢမ်ပႅၼ်ႇၵေႃႈလႆႈ၊ ႁႃႈပႅၼ်ႇၵေႃႈလႆႈ၊ ၸဵတ်းပႅၼ်ႇၵေႃႈလႆႈ၊ ၵဝ်ႈပႅၼ်ႇၵေႃႈလႆႈ၊ ၼပ်ႉႁဵတ်းၼႆၶႃႈၼႃႈ။ ဢၼ်ၼႆႉ ပိူၼ်ႈႁွင်ႉ သရၼၵုင်ႇသၢမ်ပႃး၊ သရၼၵုင်ႇသၢမ်ၸဝ်ႈ သၢမ်ပိူင်။ ၵမ်းၼႆႉ ႁဝ်းမႃးထႅင်ႈ သင်ႇၶံ သရၼံ ၵၸ်ႉသႃႇမိ။ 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 သင်ႇၶံ သရၼံ ၵၸ်ႉသႃႇမိ ၼႆၶႃႈ။ ဢၼ်ၼႆႉၵေႃႈ ၼပ်ႉသၢမ်ပႅၼ်ႇ ႁႃႈပႅၼ်ႇ ၸဵတ်းပႅၼ်ႇ ၵဝ်ႈပႅၼ်ႇၶႃႈၼႃႈ။ ၼပ်ႉႁဵတ်းၼႆၶႃႈ၊ ၼပ်ႉၵူႈဝၼ်း ၵူႈဝၼ်းၶႃႈၼႃႈ။ ပေႃးဝႃႈၼပ်ႉယဝ်ႉၼႆ ၼင်ႈသမႃႇထိ၊ ၼင်ႈသမႃႇထိ 5 မိၼိတ်ႉ 10 မိၼိတ်ႉၼႃႈ၊ ၼင်ႈသမႃႇထိ။ ပေႃးၼင်ႈသမႃႇထိယဝ်ႉၵေႃႈ ယၢတ်ႇၼမ်ႉႁႂ်ႈၶႃႈၼႃႈ၊ ယၢတ်ႇၼမ်ႉဝူၺ်ႇၵုသူဝ်ႇ၊ ယၢတ်ႇၼမ်ႉၽႄႇမဵတ်ႉတႃႇၼႃႈ၊ ယၢတ်ႇၼမ်ႉၼႃႈ၊ ယၢတ်ႇၼမ်ႉၼႆႉ ႁၼ်ဢၵျူဝ်းၵမ်းလဵဝ်ၼႃႈ၊ ႁၼ်ၽွၼ်းလီၵမ်းလဵဝ်။ ဢၼ်ၼႆႉပဵၼ်လၢႆးၼမ်ႉမၢၵ်ႇလႆႈငိုၼ်းၼႃႈ။ လၢႆးၼမ်ႉမၢၵ်ႇ မီးငိုၼ်းမီးၶမ်း၊ လၢႆးၼမ်ႉမၢၵ်ႇ လႆႈငိုၼ်းလီ လႆႈငိုၼ်းၵူႈဝၼ်းၼႃႇ လၢႆးၼမ်ႉမၢၵ်ႇၼႃႇ။ ပေႃးဝႃႈ ၽႂ်ၶႂ်ႈဢဝ်ၵႂႃႇၸႂ်ႉတိုဝ်း ၵေႃႉလႂ်ၸဝ်ႈလႂ် ၵေႃႉလႂ်ၵူၼ်းလႂ်ၸဝ်ႈလႂ် ဢမ်ႇဝႃႈၽႂ်ၼႃႇ ၵူႈၵေႃႉ ၵူၼ်းဝၼ်းတိတ်ႉ ဝၼ်းၸၼ် ဝၼ်းဢင်းၵၢၼ်း ဝၼ်းပုတ်ႉ ဝၼ်းၽတ်း ဝၼ်းသုၵ်း ဝၼ်းသဝ် ဢဝ်ၵႂႃႇၸႂ်ႉတိုဝ်းလႆႈၵူႈၵေႃႉၶႃႈ။ ပေႃးၸႂ်ႉဢဝ်ၵေႃႈ ႁၼ်ၽွၼ်းလီတႄႉတႄႉၶႃႈၼေႃႈ။ ပေႃးဝႃႈ ႁဝ်းၶႃႈႁဵတ်းတၢင်းလီၼႆႉ ႁဝ်းၶႃႈလူဝ်ႇႁဵတ်း ႁဵတ်းတိၵ်းတိၵ်း ႁဵတ်းၶၢဝ်းယၢဝ်းၼႃႇ ႁဵတ်းၵႂႃႇတိၵ်းတိၵ်း ႁဵတ်းၵႂႃႇတိၵ်းတိၵ်းၼႃႇ။ ႁဝ်းလူဝ်ႇႁူႉဝႃႈ ပေႃးၶၢဝ်းၼႆႉပဵၼ်ၶၢဝ်းႁဝ်းၼမ်ႉမၢၵ်ႇၵေႃႈၼႆ ႁဝ်းလူဝ်ႇၼပ်ႉၵူႈဝၼ်း ၼပ်ႉၵူႈဝၼ်း ဝႆႈၽြႃးၵူႈဝၼ်း သူင်ႇမဵတ်ႉတႃႇၵေႃႈသူင်ႇၵူႈဝၼ်း ယၢတ်ႇၼမ်ႉၵေႃႈယၢတ်ႇၵူႈဝၼ်း ႁဵတ်းၼၼ်ၵူႈဝၼ်း။ ဢၼ်ၼႆႉမၼ်းပဵၼ်ႁဵတ်းႁႂ်ႈတူဝ်ႁဝ်းလီၶႃႈၼႃႇၼေႃႈ။ မိူၼ်ၸိူင်ႉလုင်းသြႃႇလၢတ်ႈမိူဝ်ႈၵႆႈၼၼ်ႉၼႃႇ ၵၢမ်ႇလီ ၵၢမ်ႇလီ ပွင်ႇဝႃႈ ၵၢၼ်လီၼႃႇ။ ၵၢၼ် ပွင်ႇဝႃႈၵၢမ်ႇ၊ မီးၵၢမ်ႇလီ ပွင်ႇဝႃႈမီးၼႃႈၵၢၼ်လီ။ ၵၢၼ် ပဵၼ်တၢင်းႁဵတ်းႁဝ်းၵူၺ်း၊ ၵၢမ်ႇ ပဵၼ်ယွၼ်ႉႁဝ်းႁဵတ်းဢဝ်ၵူၺ်း။ ႁဝ်းတေႁဵတ်းၵၢမ်ႇလီ ပွင်ႇဝႃႈ ႁဝ်းတေႁဵတ်းၵၢၼ်လီ။ ႁဝ်းၶႂ်ႈၵၢမ်ႇလီ ႁဝ်းလူဝ်ႇႁဵတ်းၵၢၼ်လီ။ ၵၢၼ် ပဵၼ်တၢင်းႁဵတ်း၊ တၢင်းႁဵတ်း ပဵၼ်ၵၢမ်ႇ၊ ၵၢမ်ႇဢၼ်လႆႈႁဵတ်းဝႆႉ ၸိူင်ႉႁိုဝ်ၵေႃႈ လႆႈၸၢမ်ႇၸိူင်ႉၼၼ်။ ဢမ်ႇမီးသင်ယႂ်ႇလိူဝ်ၵၢမ်ႇ။ ၵၢမ်ႇ ပွင်ႇဝႃႈၵၢၼ်၊ ၵၢၼ် ပွင်ႇဝႃႈတၢင်းႁဵတ်း။ ႁဝ်းႁဵတ်းဢဝ်ၵူၺ်းၼႃႇ၊ ႁဝ်းႁဵတ်းဢဝ်ၵူၺ်း။ ႁဝ်းႁဵတ်း ႁဝ်းလႆႈ၊ ပိူၼ်ႈႁဵတ်း ပိူၼ်ႈလႆႈ။ တၢင်းလီ ႁဵတ်းဢဝ်ႁင်းၽႂ်ႁင်းမၼ်း။ မိူၼ်ၸိူင်ႉၼင်ႇ လုင်းသြႃႇၵႆႉလၢတ်ႈဝႃႈ ႁဝ်းမီးလူမ်းထူၺ်ႈၸႂ်ၼႃႇ၊ ႁဝ်းမီးလူမ်းထူၺ်ႈၸႂ်၊ ႁဝ်းမီးတိၼ်မီးမိုဝ်း၊ ႁဝ်းတိုၵ်ႉထူၺ်ႈၸႂ်ယူႇ၊ ႁဝ်းမီးသၢႆၸႂ်ယူႇ၊ ႁဝ်းႁဵတ်းသင်ၵေႃႈလႆႈၵူႈမဵဝ်းၼႃႇ၊ ႁဝ်းႁဵတ်းသင်ၵေႃႈလႆႈၵူႈမဵဝ်း။ ယူႇတီႈႁဝ်းတေႁဵတ်းႁႃႉ ဢမ်ႇႁဵတ်း။ ပေႃးႁဝ်းႁဵတ်း ႁဝ်းၵေႃႈလႆႈ၊ ပေႃးပိူၼ်ႈႁဵတ်း ပိူၼ်ႈၵေႃႈလႆႈ။ တၢင်းႁဵတ်း ၸဝ်ႈၵဝ်ႇ တေလိူၵ်ႈပႆသဵၼ်ႈတၢင်းလႂ် တေႁဵတ်းလွင်ႈလႂ် ယူႇတီႈၸႂ်ၸဝ်ႈၵဝ်ႇ။ ၵွပ်ႈပိူဝ်ႈဝႃႈ ၵူၼ်းႁဝ်းၶႃႈ ၵိူတ်ႇမႃးပဵၼ်ၵူၼ်းၼႆႉ မျၢတ်ႈၼႃႇ။ ပေႃးၵိူတ်ႇမႃးပဵၼ်ၵူၼ်းမျၢတ်ႈယဝ်ႉၼႆ သဵၼ်ႈတၢင်းဢၼ်ႁဝ်းတေႁဵတ်း ယူႇတီႈတၢင်းႁဵတ်းႁဝ်းၵူၺ်း။ ႁဝ်းႁဵတ်းၸိူင်ႉႁိုဝ် ပဵၼ်ၵၢၼ်ႁဝ်းၶႃႈ။ ၵၢၼ်ဢၼ်ႁဝ်းႁဵတ်းၼၼ်ႉ ပဵၼ်ၵၢမ်ႇႁဝ်းၶႃႈ။ ၵၢမ်ႇႁဝ်း ဢၼ်ႁဝ်းႁဵတ်းသၢင်ႈမိူဝ်ႈလဵဝ်ၼႆႉ တေပၼ်ဢၵျူဝ်းမၼ်း ၼႂ်းဝၼ်းတၢင်းၼႃႈ။ ပေႃးၽုၵ်ႇတူၼ်ႈၶဝ်ႈ ၵေႃႈလႆႈၵိၼ်ၶဝ်ႈ၊ ပေႃးၽုၵ်ႇတူၼ်ႈမၢၵ်ႇ ၵေႃႈလႆႈၵိၼ်မၢၵ်ႇ၊ ပေႃးၽုၵ်ႇတူၼ်ႈထူဝ်ႇ ၵေႃႈလႆႈၵိၼ်ထူဝ်ႇ၊ ပေႃးၽုၵ်ႇမၢၵ်ႇၽိတ်ႉ ၵေႃႈလႆႈၵိၼ်မၢၵ်ႇၽိတ်ႉ၊ ပေႃးၽုၵ်ႇၶိင် ၵေႃႈလႆႈၵိၼ်ၶိင်။ ႁဵတ်းသင် တေလႆႈၸိူင်ႉၼၼ်။ တၢင်းႁဵတ်း ပဵၼ်ၵၢၼ်၊ ၵၢၼ်ပဵၼ်ၵၢမ်ႇၼႃႇ။ ၵူၼ်းၵမ်ႈၽွင်ႈ ၵူၼ်းမၢင်ၵေႃႉ လၢတ်ႈဢွၵ်ႇမႃးဝႃႈ ဢမ်ႇၸၢင်ႈႁဵတ်းႁိုဝ် ဢၼ်ဝႃႈၼၼ်ႉ ဢမ်ႇၸႂ်ႈၵႂၢမ်းၵူၼ်းၶႃႈ။ ယႃႇပေလၢတ်ႈလႃးလႃး။ ႁဵတ်းလႆႈၵူႈမဵဝ်း ႁဵတ်းလႆႈၵူႈလွင်ႈ ယူႇတီႈၸဝ်ႈၵဝ်ႇတေႁဵတ်းႁႃႉ ၸဝ်ႈၵဝ်ႇဢမ်ႇႁဵတ်း။ ပေႃးၸဝ်ႈၵဝ်ႇၶတ်းၸႂ်ႁဵတ်း ႁဵတ်းလႆႈၵူႈမဵဝ်း။ ဢၶႂၢင်ႉမီးတဵမ်တဵမ်ၵမ်းလဵဝ်ၶႃႈ၊ မီးတဵမ်ပၢၵ်ႇ ဝႃးတိၼ်ဝႃးမိုဝ်းႁဵတ်းလႆႈ။ ၵိူတ်ႇမႃးပဵၼ်ၵူၼ်းမိူၼ်ၵၼ် ပွင်ႇဝႃႈမျၢတ်ႈတႄႉတႄႉၶႃႈ။ ၵူၼ်းၼႆႉ ၵိူတ်ႇမႃးပဵၼ်ၵူၼ်းၼႆႉ မျၢတ်ႈတႄႉတႄႉၼႃႇ။ ၵိူတ်ႇပဵၼ်တၢင်ႇမဵဝ်း ပိူၼ်ႈယင်းၶွႆၵူၼ်းၵွၼ်ႇၼေႃႈ။ ၵေႃႈဝႃႈၵူၼ်းၼႆႉမျၢတ်ႈၼႃႇ၊ ႁဵတ်းၵေႃႈလႆႈ လၢတ်ႈၵေႃႈလႆႈၼႃႇ၊ ႁဵတ်းၵေႃႈလႆႈ လၢတ်ႈၵေႃႈလႆႈ။ ၶုၼ်သိၵျႃး ယင်းဝႆႈမႃးမိူင်းၵူၼ်း ၵူႈဝၼ်းၶႃႈဢေႃႈ။ ႁဵတ်းသင်လႄႈ ၶုၼ်သိၵျႃး ဝႆႈမႃးမိူင်းၵူၼ်းလႃႇၼႆ ၵွပ်ႈပိူဝ်ႈဝႃႈ ၶုၼ်သိၵျႃးၼႆႉ မၼ်းႁၼ်ၵူၼ်းႁဝ်းႁဵတ်း မၼ်းၶွႆၼႃႇ၊ မၼ်းႁၼ်ၵူၼ်းႁဝ်းႁဵတ်း ႁဵတ်းလႆႈၵူႈမဵဝ်း ၵူၼ်းၼႆႉၼႃႇ၊ ၵူၼ်းၼႆႉႁဵတ်းလႆႈၵူႈမဵဝ်း။ တၢင်းဢၵျၢင်ႉလီ တၢင်းႁဵတ်းလီ တၢင်းလၢတ်ႈလီ တၢင်းဝူၼ်ႉလီ ႁဵတ်းသၢင်ႈလွင်ႈလီ ၶုၼ်သိၵျႃးပေႃးၶွႆ။ ၶုၼ်သိၵျႃးၼႆႉ မၼ်းႁၼ်ၵူၺ်း မၼ်းဢမ်ႇၸၢင်ႈႁဵတ်း။ ၶႂ်ႈဝႆႈၽြႃးၼႆၵေႃႈ မၼ်းႁူမ်ၸူမ်း ပီႇတိ ႁူမ်ၸူမ်းၼႂ်းၸႂ်မၼ်းၸဝ်ႈၵူၺ်းၼႃႇ။ ပေႃးၵူၼ်းႁဝ်းၼႆႉ ႁဵတ်းလႆႈၵူႈမဵဝ်း၊ တေႁဵတ်းသင်ၵေႃႈ ႁဵတ်းလႆႈၵူႈမဵဝ်း။ ဢၼ်ၸဝ်ႈယသေႉ 108 ၸဝ်ႈ ဢၼ်ႁဝ်းၼပ်ႉထိုဝ်ၼၼ်ႉ ၸဝ်ႈယသေႉ 108 ၼႆႉ ႁဝ်းၼပ်ႉထိုဝ်ဝႃႈ ၸဝ်ႈယသေႉၶဝ်ၸဝ်ႈၼႆႉ ႁဵတ်းတႄႇမိူဝ်ႈမိုၼ်ႇသိုၼ်းၵွၼ်ႇ လွင်ႈၵျၢင်ႉ လွင်ႈၼပ်ႉမၢၵ်ႇ။ ၸဝ်ႈယသေႉၼႆႉ သမ်ႉပေႃးသၢၼ်ႇလႆႈ ဝိၼ်လႆႈ ပဝ်ႇၵႃႇထႃႇ မႂ်မႆႉပဵၼ်ၼူၵ်ႉၵေႃႈလႆႈၼႃႇ၊ ႁဵတ်းသိုဝ်ႈၵေႃႈလႆႈ ၵွပ်ႈပိူဝ်ႈဝႃႈ ၵႃႇထႃႇဢၼ်ႁဝ်းလွတ်ႈၵူႈဝၼ်းၵူႈဝၼ်းၼႆႉ မၼ်းၵတ်ႉၼႃႇ။ ၵႃႇထႃႇဢၼ်လုင်းသြႃႇမႃးတၢင်ႇလၢတ်ႈၼႄသူၸဝ်ႈ ဢဝ်ၼမ်ႉမၢၵ်ႇၼႆႉ ၵတ်ႉတႄႉတႄႉၶႃႈ၊ ၵတ်ႉတႄႉတႄႉၼႃႇ။ ႁဵတ်းမိူၼ်ၼင်ႇလုင်းသြႃႇလၢတ်ႈမိူဝ်ႈၵႆႈၼၼ်ႉၼႃႇ။ ၼိုင်ႈ ၼမေႃးတသ်သ၊ သွင် ပုတ်ႉထံ သရၼံ ၵၸ်ႉသႃမိ၊ ထမ်ႇမံ သရၼံ ၵၸ်ႉသႃမိ၊ သင်ႇၶံ သရၼံ ၵၸ်ႉသႃမိ ၼႃႇ။ ၵူၺ်းၵႃႈ မိူဝ်ႈဢမ်ႇပႆႇၼပ်ႉမၢၵ်ႇၼၼ်ႉ လူဝ်ႇလႆႈဝႆႈၽြႃးပဵၼ်ၸဝ်ႈ၊ ဝႆႈၽြႃးႁေ ၶၢမ်ႇသိၼ်ႁႃႈႁေ လွတ်ႈဢိတိပိသေႃးႁေ ၸင်ႇၵွႆႈမႃးၼပ်ႉမၢၵ်ႇ။ ပေႃးၼပ်ႉမၢၵ်ႇၵေႃႈ ၼင်ႈသမႃႇထိ၊ ပေႃးၼင်ႈသမႃႇထိယဝ်ႉၵေႃႈ ယၢတ်ႇၼမ်ႉ ၽႄႇမဵတ်ႉတႃႇ ႁဵတ်းၼႆ။ ပေႃးသူၸဝ်ႈႁဵတ်းၼႆ ႁၼ်ၽွၼ်းလီမၼ်းၵူႈၵေႃႉၶႃႈဢေႃႈ။ သိုပ်ႇသေၼႆႉ ပဵၼ်ၶေႃႈထီႉသွင်။ ၶေႃႈထီႉသွင် ဢၼ်ၶႃႈတႅမ်ႈတီႈတူဝ်ၼပ်ႉလူင်းၵႂႃႇၼၼ်ႉ ပဵၼ်ပုၼ်ႈတႃႇၸႂ်ႉ မၢႆၸၢၵ်ႈလၢတ်ႈ မၢႆၽူင်းၼႃႇ။ ပေႃးဝႃႈ ပေႃးၽႂ်ၶႂ်ႈယူႇလီၵိၼ်ဝၢၼ် ပေႃးၼႆ ဢၼ်တႅမ်ႈႁႂ်ႈတီႈသိူဝ်ႈၼႃႇ၊ တႅမ်ႈႁႂ်ႈတီႈသိူဝ်ႈႁေၵေႃႈ ၼုင်ႈၵူႈဝၼ်းၵူႈဝၼ်းၼႃႇ၊ တႅမ်ႈႁႂ်ႈတီႈသိူဝ်ႈ။ တႅမ်ႈတီႈသိူဝ်ႈၼႆႉ ဢမ်ႇၸႂ်ႈဝႃႈ ဢဝ်ၶႅပ်းတၢၼ်ႇတႅမ်ႈၵေႃႈဢမ်ႇၸႂ်ႈ၊ ဢဝ်ၵမ်တႅမ်ႈတႅမ်ႈၵေႃႈဢမ်ႇၸႂ်ႈ၊ လူဝ်ႇလႆႈသၵိၼ်းသႂ်ႇတီႈသိူဝ်ႈၼႃႇ။ ပေႃးသၵိၼ်းသႂ်ႇ တူဝ်ၼပ်ႉ ဢၼ်လုင်းသြႃႇတႅမ်ႈလူင်းၵႂႃႇၼႆႉ မၼ်းပဵၼ်ႁႅင်းထၢတ်ႈၶႃႈ။ လုင်းသြႃႇၼုင်ႈမႃး ၶၢဝ်းတၢင်းမွၵ်ႈ 6 ပီၼႆႉၼႃႇ၊ တႅမ်ႈသႂ်ႇတီႈသိူဝ်ႈၼႃႇ။ ႁဵတ်းၼိုင်ႈၵမ်းၼႆႉ ႁဵတ်း 100 လုင်းသြႃႇႁဵတ်းၶၢႆ 8789 ၼႃႇ။ မီးၵူၼ်းဢဝ်ၵႂႃႇၼုင်ႈၼႆဝႃႈ လုင်းသြႃႇ တင်ႈတႄႇၶႃႈၼုင်ႈသိူဝ်ႈလုင်းသြႃႇမႃးၼႆႉ ယူႇလီၵိၼ်ဝၢၼ်ၼႃႇ၊ ယူႇလီၵိၼ်ဝၢၼ်။ ဢၼ်ၼႆႉမၼ်းပဵၼ်ထၢတ်ႈၶႃႈ၊ မၼ်းပဵၼ်ထၢတ်ႈ။ တႅမ်ႈႁႂ်ႈတီႈသိူဝ်ႈၵေႃႈလႆႈၶႃႈၼႃႇ၊ ဢမ်ႇၼၼ်ၵေႃႈ မီးၼႂ်းမၢႆၽူင်းၵေႃႈလႆႈ၊ တႅမ်ႈႁႂ်ႈတီႈသိူဝ်ႈႁေၼုင်ႈၵေႃႈလႆႈၶႃႈ။ မၼ်းပဵၼ်တူဝ်ၼပ်ႉဢၼ်လီၶႃႈၼၼ်ႉၼႃႇ။ ႁေႃးတူၺ်းၶႃႈၼေႃႈ။ 7899၊ 2899၊ 42899၊ 16899 ၸိူဝ်းၼႆႉ မၼ်းပဵၼ်တူဝ်ၼပ်ႉလီၶႃႈၼေႃႈ။ မႂ်ႇသုင်ၶႃႈ၊ မႂ်ႇသုင်ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ။ ယွၼ်းသူးႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။